ၽေႃႈသူႁႂ်ႈသူ ပီႈဢူၺ်းၼၵ်း ပီႈၸဝ်ႈတဵၵ်းႁပ်ႉ တိုင်ထၢတ်ႇၵႄႈမႄႈၼမ်ႉႁႅင်း လႆႈထႅင်ႈတၢင်းယၢပ်ႇ ပႃးၼႄမူၵ်းမႃး။ ၸွၼ်ႈႁပ်ႉသူ ၸူဝ်ႈၵႅပ်ႈၸူဝ်ႈၵမ်း ၸူဝ်ႈၶမ်းၼွင်ႉယိင်းဝႆႉမၼ်း တိုၵ်ႉလပ်းမႆႈဢမ်ႇတိုၼ်ႇ ၽၼ်ၶူတ်းၵမ်းသူ ၼွင်ႉမွၵ်ႇၸဵပ်းလူၼ်ႉ ပူၺ်ပီႈမႄႈ ပီႈမႄႈၼေႃႈ။ ထွမ်ႇလူၶမ်းလီမီးငဝ်း ၶမ်းလူၽင်သီ ၼင်ႇဢၼ်လီလႃႈ ဢမဵတ်ႉငၢမ်းယွမ်း လႆႈလွင်ႈလႆႈတွင်း ဢွၼ်ၼမ်ႉယၢတ်ႇဢွၼ်ၵၼ်ဝႆႉဝၼ်းဢွၼ်။ ပီႈဢူၺ်းၼႃႇ ၼႃႇၽဝ ဝိၼႃႇၽဝ တုၵ်ႉၶမႃးၵျုင်ႇ မီးၽုင်လုၵ်ႈႁူပ်ႉႁၢင်ႈ ၼင်ႇဢမ်ႇၸၢင်ႈယဵပ်ႇယၢင်ႈ ၸူးပီႈတီႈၼႆႈ ၶွင်ပိူဝ်ႈပဵၼ်ထႅင်ႈတၢင်း ၵၢမ်ႇပၼ်ၸွၼ်။ ၵၢမ်ႇပၼ်ဢွၼ် ယိင်းမႃးပီႈ တေသမ်ႉပၼ်လုၵ်ႈယိင်းပိူၼ်ႈထိင်း ပႅင်ႇဢဝ်သႅင်လူင် ၼွင်ႉတေဢုပမႃႇ ႁဵတ်းၼင်ႇပိူၼ်ႈၵႃႈလႄႈၵတ်း ၽၢတ်ႇယၢၼ်တီႈႁိူၼ်းတီႈယေး တီႈပိူၼ်ႈမိူဝ်းၵႂႃႇၶိုင် ပိူၼ်ႈၼွၼ်းငတ်းတူၺ်း။ သုမ်းယဝ်ႉ သုမ်းယဝ်ႉ ၵမ်းၼႆႉ သုမ်းၵႂႃႇၶဝ် လႆႈဢဝ်ပူၵ်းငိုၼ်းဢွၼ် သႅင်ၼွင်ႉယိင်း ယႃႇတူၵ်းႁၢႆ ၸိုင်ပီႈသလၢႆလႃႇ သူ သူၼေႃႈ။ ဢၢႆႈၵႅဝ်ႈဢၼ်ၼၼ်ႉၼႆႉ ၶဝ်ပဵၼ်ပၢၼ်ၸွၼ် ဢွၼ်ႁၼ်ၼႂ်းၽွႆး ၸွၼ်တူၺ်းတီႈၼႂ်းလုၵ်ႈယိင်း ပိူၼ်ႈထိင်းပႆထိုင်ၶွပ်ႈဝၼ်းလီ။ ၶီႈတီႈ ၶီႈတီႈသၢႆ ပီႈဢၼ်ဝႃႈၵမ်းၼႆႉ ႁဝ်းတႄႉ ၸွၼ်လႆႈၶူပ်းၼိဝ်ႉမိုဝ်း ဢွၼ်ၸွၼ်ၵမ်မိုဝ်းတူၺ်း။ မိူဝ်ႈပီႈၸဝ်ႈဢဵတ်းပဵၼ်မဵတ်ႉတႃႇမၢင်ၽၢၵ်ႇ မိူၼ်ၼင်ႇမွၵ်ႇၵၢၵ်ႇ ၶွၼ်ႇမွၵ်ႇၵုမ်ႇဢမ်ႇလႆႈ မၼ်းမႆႈၸႂ်လိူဝ်တိင်ႇ ဝၼ်းၼၢင်းၵေႃႈလႄႈၵူၺ်း။ ႁဝ်းဝႃႈၼင်ႈသေယၵ်ႉတူၺ်းၵေႃႈပႆႇဢိမ်ႇ ၼွၼ်းလုၵ်ႉသေယၵ်ႉတူၺ်းၵေႃႈပႆႇဢိမ်ႇ ၵႅင်ႈတေလႆႈပဵၼ်တွၼ်ႈၸီႉၸိမ်ႇ လူင်ယိင်းလူင်ယိင်း ပိူၼ်ႈမၵ်းမၢႆလူင်သူၼႆႉ သူၼႆႉၼေႃႈ။ ပီႈဢူၺ်းၼွင်ႉတႄႉ ပဵၼ် ပဵၼ်ၵဝ်ၶႂ်ႈယႃႉယႃႉ ဝႆႉၸိူဝ်းၽႃႉၽႃႉပွင်တၢင်ႇဢႃႇၵၼ်ၼႃႇ လၢဝ်ယူႇၽႃႉတႅၵ်ႇ သတ်းသၢႆလႅတ်ႇ ၽတ်းဢဝ်လႄႈလႄႈ ယွင်ႈသူၼႆႉ ပေႃးႁဵဝ်ႈ ပေႃးဝၼ်းၵူၺ်း ယွမ်းဢိူဝ်ႈ။ သၢင်ႈၶၢင်ႈလီၵေႃႈ ပဵၼ်ပီႈသၢင်ႈမႃးၼႃႇ ၵႅဝ်ႈမႃးသူၼႆႉ ႁွမ်ႁႂ်ႈပိူၼ်ႈ ႁဵတ်းယႃႇမႃး။ သဝ်းတီႈလႂ်ၵေႃႈ ႁဝ်းႁူႉတႄႉ တေပိုတ်ႇၵွၼ်ႇဝူတ်ႈမႅၵ်ႇၵၢမ်ႇ ၼေႃႈ သၼေႇၼၢမ်ႇ တေထိုဝ်ႁဝ်းလဵၵ်ႉလိုၼ်းၸိုၼ်ႈဝၢၼ် တေပိုတ်ႇသႂ်ႇလႄႈ တေပိုတ်ႇသႂ်ႇလႄႈၼေႃႈ ၸၢတ်ႈၼႆႉ ၸၢတ်ႈၼႆႉၼေႃႈ။ ထမ်းယမ်ပုင်ႇတေႃႇ ဢၼၼ်ႇတႃႇၸဝ်ႈၽြႃး တြႃးသင်ႇၶႃႇတေႃႇ ၽူဝ်မႃးၽူဝ်ပွႆႇ မႄႈႁၢင်ႈသေသွင်ႁႃဢူး သင်ဝႃႈၵမ်းၼႆႉ ၶႃႈတေဢဝ်မိုဝ်း 10 ၼိဝ်ႉ ႁဵတ်းမွၵ်ႇယႃႈ၊ 5 ၼိဝ်ႉ ႁဵတ်းၼင်မွၵ်ႇလူင် သွင်ၸူးၵူၼ်းဢေႃႈ ပေႃႈလေႃးမႄႈ မီးၵုင်ႇမုၼ် ထူးၽွင်း တလဵဝ်တႄႉ ယွၼ်းၵၼ်တေႃႇ ပေႃႈလေႃးမႄႈ တင်းသွင်ၶႃႈၼႆႉ။ သင်ဝႃႈ ၵူၼ်းလႆႈပဵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢမ်ႇၸႅတ်ႈဢမ်ႇၸၢင်ႇ လမ်ႇလၢင်ႇ သဝ်းဝႃႈ ဢူးမွင်ဢိူဝ်ႈ ၽွင်းတလဵဝ်ၼႆႉ ယွၼ်းလႆႈဢေႃးၵႃႇသႃႇထု။ သင်ၸိူင်ႉဝႃႈ ၽိတ်းၼႂ်းၵႃႈပိူင်ၵႂႃႇ ၼႆၵေႃႈ မႃႇတႃႇပိတႃႇ ၽႃႇဢိၵ်ႇ ဢူႈၵိုၵ်းမႄႈ မီးၵုင်ႇမုၼ် ၸဝ်ႈၵျေးၸူး ယွၼ်းလႆႈသူးသူးတွင်း တိၵ်ႉထၢၼ်ႇတိူင်ႇ သႃႇထု ဢဝ်ၵျူဝ်းလွင်ႈတၢင်းလီၼႆဢိူဝ်ႈၼၼ်ႉၼေႃႈ။ သင်ဝႃႈ ၵွပ်ႈပိူဝ်ႈ ပေႃႈမႄႈလဵင်ႉဢွမ်ႈတွမ်ယႂ်ႇ မႃးယဝ်ႉသေၶျွင်ႈသေၶႃႈ ၶၢဝ်းၵေႃႈ ၼီႈဝၼ်းပီ ၽွင်းတလဵဝ်တႄႉ ၵူႈလႆႈၽိတ်းၽႅၵ်ႇသေလွင်ႈသေလၢႆ။ ၸင်ႇဝႃႈၵၼ်တေႃးၶႃႈ ၸင်ႇဝႃႈၵၼ်တေႃးၶႃႈလႃႈသေ မႄႈဢွၵ်ႇၽႃႉၵုင်ႇၵႂၢင်ႈ မီးၵုသူဝ်ႇယႂ်ႇသေလႄႈ မုင်ႈႁူမ်ႈၼိူဝ်ၸၢႆး ၽွင်းတလဵဝ်တႄႉ ယွၼ်းၵၼ်တေႃႇ ပေႃႈလေႃးမႄႈတင်းသွင်ၼႆဢေႃႈၼေႃႈ။ သင်ဝႃႈယွၼ်းလႆႈလွတ်ႈသေပႅတ်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လၢႆသမ်ႇတႄႉ ၼင်ႇဝႃႈ ယႃႇႁႂ်ႈမီးသဝ်းဝႃႈမွင် ၽွင်းတလဵဝ်တႄႉ ယွၼ်းလႆႈတွင်းပၢၼ်သၢႆႁႃၵႂၢမ်း။ သင်ဝႃႈၵူႈလႆႈလၢတ်ႈၼႃႇ မိူၵ်ႈတိုၵ်းသႂ် ပဵၼ်သေၼမ်ယႂ်ႇၸူၵ်းသႂ်ႁၢင်ႈ သၢႆၶႃႈၵူၼ်းၵျေႃႇမေႃၵႂၢမ်း ၽွင်းတလဵဝ်တႄႉ ယွၼ်းလႆႈဢေႃးၵႃႇသႃႇထု သူပေႃႈလေႃးမႄႈတင်းသွင်ၶႃႈဢေႃႈၼေႃႈ။ သင်ဝႃႈၵွပ်ႈပိူဝ်ႈမုၼ်ယႂ်ႇၵုင်ႇယႂ်ႇတႄႉ ၼင်ႇဝႃႈဢမ်ႇသဝ်းဢဝ်မွင် မီးဢၵျူဝ်းပေႃးၼေႃႈ လုၵ်ႈၸၢႆးၵႅၼ်ႇၼမ်ၵိုၼ်း။ သင်ဝႃႈလွင်ႈၼိုင်ႈ ၵူမ်ႈလႆႈၵိၼ်လႆႈၼုင်ႈၵေႃႈ ၽၢၵ်ႇၼိုင်ႈမၢၼ်ႇမၢၼ်ႇ ဢၼ်ၼႆႉသေၵေႃႈ တူၵ်းၵႃႈယင်းၵႅၼ်ႇၼမ်ၵိုၼ်း တိုၼ်းဝႃႈတူဝ်လုၵ်ႈၸၢႆးၶႃႈ ႁွၼ်ႇႁိုဝ်သမ်ႉလိုမ်းၵုင်ႇ ၵိုၵ်းၶွမ်ႈတင်းမုၼ်ၶႃႈဢေႃႈၼေႃႈ။ သင်ဝႃႈမိူဝ်ႈလဵဝ် တေဢဝ်သီလႅင်ၵႃႈ ပသၢတ်ႈတႃႉဢုပ်ႇၶႆႈ ႁႂ်ႈတၢင်ႇၼမ်ႉယေႇ ၸၵ်းသွၼ်ၵုၼ်ၼေႃႈ ပၼ်ၼၵျေႃးပေႃးၼိူဝ်လုၵ်ႈၸၢႆးႁူမ်ႈသေၵမ်း။ သင်ဝႃႈႁဝ်းလႆႈလီတေႃႇသိူၵ်ႈတိုၵ်းၵႂႃႇ ၶိင်ႇဢၶႃႇမိတ်ႈတႃႇ ပေႃးပၢင်သူႁွတ်ႈ ၼႂ်းၸၢမ်ပူႇတီႇပႃႇၽႅၼ်ႇ လိၼ်ၸိုင်ႈၸုၼ်ႇတမ်းၵမ်းၼၼ်ႉ ၸိုင်ႁဝ်းၶႃႈတင်းသဵင်ႈ ပေႃးလႆႈၸပ်းၽွင် ၼွင်ႁၢင်ႈလႅမ်ႁိူဝ်းလႆႈမိူဝ်းပျေႃႇ မိူင်းမီးၸဝ်ႈမီးၶႃႈ မီးၼႃႈမီးဢႃပုၼ်ႉၼေႃႈ။ သင်ဝႃႈ ၽူႈဢၼ်တွၼ်ႈတွႆႇၼႆႉ ပႆလၢတ်ႈၵႂႃႇၵႂၢင်ႈ ပႆႁၢင်ႈၵႂႃႇယႂ်ႇ ပႆသႂ်ႇၵႂႃႇထႅင်ႈ ၶေႃႈၵေႃႈယိၼ်းႁႅင်း ဢမ်ႇတၼ်းလိူဝ်ပူၼ်ႉတွၼ်ႈၼႃႇ။ ဢေႃႈ ၶေႃႈၵႂၢမ်းၵေႃႈ ပေႃးတၼ်းလီလိုဝ်းလီၶႃႈ။ သင်ဝႃႈ ၵႂၢမ်းဢွၼ်တွၼ်ႈ ၶေႃႈၼႆႉ တၢင်ႇမွၵ်ႇ ၶူဝ်းႁဵဝ်ႈဢွၵ်ႇ ႁွမ်ၽၢဝ်ႇ ၶႃႈယွၼ်းၵၼ်တေႃႇၸဝ်ႈတင်းလၢႆ ႁဝ်းၶႃႈယွၼ်းၵၼ်တေႃႇၸဝ်ႈတင်းလၢႆၼႆဢေႃႈၼေႃႈ။ ႁဵတ်းဢမ်ႇဝၢႆးလႆႈ ၶႆႈၸႂ်ဢမ်ႇၸၢင်ႈသုတ်း တၢင်းမၵ်ႉဢမ်ႇႁူမ်ႇလၢႆ ယႃႇၵိၼ်ငၢႆႈႁူမ်ႇမူႇ တၢင်းထၢင်ႇဢမ်ႇမိူၼ်ၵၼ် ႁၼ်ၶူဝ်ယႃႁူမ်ႇသိုဝ်ႉ တၢင်းၸႃႉဢမ်ႇမီး တၢင်းလီဢမ်ႇသဵင်ႈ တၢင်းလၵ်းလူမ်ႉၸဝ်ႈၵုၼ်ႇ တၢင်းသုၼ်ႇလူမ်ႉၸဝ်ႈသႅင် တၢင်းႁဝ်းၶႂ်ႈၼႃႇၼႃႇ ယႃႇႁႂ်ႈပိူၼ်ႈလႆႈၼႄး တၢင်းလႂ်ယႃႇႁႂ်ႈသႃႇ ၼႃႈတၢင်းလႂ်ဢမ်ႇလီ တၢင်းၼွၵ်ႈႁၢမ်ႈယွၵ်ႈယွၵ်ႈ ပႃႇၼႂ်ႈဢွၵ်ႇငိုၼ်းမၢၵ်ႈ တၢင်းလၢတ်ႈဢမ်ႇႁူမ်ႈႁွႆႈ ယႃႇပေတွႆႇၵၼ်လႄႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပဵၼ် ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သင်ဝႃႈ ယၢမ်းၶိင်ႇၵိင်ႇၶႃႈ ယႃႇသီႇပီႈဢၼ် သၢင်ႇၵျၢၼ်ႇၶႆႈ ထွၵ်ႇလၢႆ တူၵ်းပွင်ထွင်မႃး သင်ဝႃႈ ပူၼ်ႉပီၵဝ်ႇပူၼ်ႉၵႂႃႇ တႃႇပီမႂ်ႇသမ်ႉ 10 ပုတ်းၼႃႇ ဢမ်ႇလုတ်းလွႆး လၢၼ်ႇၶိုၼ်ႈသမ်ႉတၢင်ႇၸႃႉ။ ႁဵတ်းႁႂ်ႈယိင်းလႄႈၸၢႆး ၵူၼ်းဢေႃႈ ၵူႈၵေႃႉၵူႈၵူၼ်း သမ်ႉသူၼ်သေတၼႃႇ ႁႃတွင်ႉလွင်ႈၼမ်ႉႁူတ်းၵၼ်လွင်ႈၼႆႉၼေႃႈ။ သင်ဝႃႈ ပၢႆလိူဝ်မႅၼ်ႈသီၶၢဝ် ၶိင်ႇဢိူဝ်ႈလႅတ်ႇမႆႈ တူၺ်းလူယိင်းလႄႈၸၢႆး ၽွမ်ႉၵၼ်ၶိုၼ်ႈၸွမ်း တွင်ႉလွႆသၼ်ၼေႃႈ။ သေၽွမ်ႉၵၼ်ၵေႃႈၼေႃႈ ၶဝ်ႈႁႃၶူဝ်ပၢၼ် မွၵ်ႇႁွမ်ႁွႆ ဢေႃႈ ၸဝ်ႈႁႃၶူဝ်ပၢၼ် မွၵ်ႇႁွမ်ႁွႆ။ သင်ဝႃႈ ႁႃသေတေႃးၼႃႈသၢမ်ပေႇ ၼႆႉၼႆႉ ႁႃသဵမ်တေႃးၼႃႈသၢမ်ပေႇ ႁႃလႄႈၶိုၼ်ႈသွမ်း တပတႃႇတႄႉ တွင်ႇလွႆလုၵ်ႈၵုင်းငွႆး။ တူၺ်းၶႃႈလူးၸဝ်ႈ တူၺ်းၶႃႈလူးၸဝ်ႈ ပေႃးၶဝ်မႃးလုၵ်ႈလိူၼ်ႁႃႈ ၵွၼ်ႇၽွမ်ႉၵၼ်လႆႈႁႃၶိူင်ႈတၢင်းလူႇ သူႁတ်းၵွၼ်ႇထဝ်ႈၼွၼ်းသိၼ်ၼၼ်ႉၶႃႈ ၼၼ်ႉၶႃႈၼေႃႈ။ သင်ဝႃႈႁဵတ်းၸဵမ်မုၼ်လပွင် ၵွၼ်ႇဢေႃႈ ၶိူင်ႈတၢင်းၵိၼ်ၼႃႇ။ သေလႄႈယိင်းလႄႈၸၢႆး ၵူႈၵေႃႉၵူႈၵူၼ်း ၽွမ်ႉၵၼ်ၶဝ်ႈတွၵ်ႇသူ ၵူႈႁိူၼ်းၵူႈယေး မဝ်းယၢၼ်လွႆ တႄႉယၢၼ်လွႆ။ ၼႆႉၼႆႉဝႆႉ ထုၵ်ႇၸႂ်ၸၢႆးၼုမ်ႇယိင်းၼုမ်ႇ ပိူၼ်ႈၵူႈၵေႃႉ ပေႃးထၢၼ်ႈလဝ်ႈလႄႈ သေလႄႈႁဵတ်းပွႆး။ သေယဝ်ႉ သေယဝ်ႉ တဵၵ်းၵေႃႈၼေႃႈ ၼမ်ႉသွၼ်တွင်ႉလွင်ႈသႂ် ၶၼ်ဝႃႈၵတ်းလၢင်ႉတၢင်းတူဝ် ၶၼ်ဝႃႈၵတ်းလၢင်ႉတၢင်းတူဝ်ၼႆၼႆႉၼေႃႈ။ သင်ဝႃႈၶမ်ႈၽွင်ႈၵေႃႈမူၼ်ႈပျေႃႇ ၵျေႃႇၼႃႇတႄႉ ၼင်ႇဝႃႈသဵင်ဝုၼ်ႇပၼ်ၶူဝ်ၼႃႇ။ တူၺ်းလူး တူဝ်ၽူႈယိင်း ၽူႈၸၢႆးၵေႃႈ ႁႃထၢႆႇ ပျေႃႇၸႂ်သိူဝ်းတႄႉ ၸႂ်သိူဝ်း။ ၸင်ႇဝႃႈၼႆယဝ်ႉ ၸင်ႇဝႃႈၼႆယဝ်ႉ ပွၼ်ႈၽႃႉပၢင်မိူင်းပိုတ်ႇ ၼူၵ်ႉဢိုတ်းပၼ်သေႃႇ ၵျေႃႇၼႃႇတႄႉ ၼင်ႇဝႃႈ သူဝ်းတူၵ်းဢဝ်ၸိုဝ်ႈၶိူဝ်းၶိူဝ်း။ ၶၼ်ဝႃႈမႃးလႄႈ ၸၢႆးၼူႉၸၢႆးၵျႃႇ ၶၼ်ဝႃႈမႃးလႄႈ ၸၢႆးၼူႉၸၢႆးၵျႃႇ ႁဝ်းၵႂႃႇၵျွင်းတွင်ႉလွင်ႈၼမ်ႉႁူတ်းၵၼ် ႁဝ်းၵႂႃႇၵျွင်းတွင်ႉလွင်ႈၼမ်ႉႁူတ်းၵၼ် ၼႆၼၼ်ႉဢေႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈၶဝ်ႈၼႃႇလီႇၵွင်မွင်းယၢမ်းမႅတ်ႈမႃးယဝ်ႉ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈယဝ်ႉၼႆၶႃႈလႄႈ တႃႇဝုၼ်ႇပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈၼေႃႈ တေလႆႈမႃးထွမ်ႇမႃးယိၼ်းမႃးလူမႃးတူၺ်း မူၼ်ႈပျေႃႇသႃႇယႃႇသိူဝ်းၸႂ်ၸွမ်းၵၼ် ၸွႆႈၵၼ်သိုပ်ႇသၢၼ် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပီႈၸေးဢယေးယႂ်ႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းဝၢၼ်ႈၵိုၵ်းၼႃး ၵိုၵ်းၸိူဝ်ႉၵိုၵ်းၶိူဝ်း ၵိုၵ်းဝၢၼ်ႈၵိုၵ်းမိူင်းႁဝ်းၵႂႃႇ ဝၼ်းတႃႇမိူဝ်းၼႃႈ ၼႂ်းၵမ်ႇၽႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပီႈၸေးဢယေးယႂ်ႇၼႃႇၼၼ်ႉၵေႃႈ လွင်ႈၽႃႇသႃႇၼေႃႈ ၽႃႇသႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈ ပဵၼ်ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆးၶႃႈ။ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တူဝ်လူတူဝ်တူၺ်း တူဝ်တႅမ်ႈတူဝ်တွင်း တူဝ်တိတူဝ်တူၺ်း လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်လဵပ်ႈႁဵၼ်းႁူႉ ဢမ်ႇဝႃႈတႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈယဝ်ႉၼေႃႈ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေလႆႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေလႆႈတူဝ်ႈတွၼ်း ပုၼ်ႈၽွၼ်းလုၵ်ႈလၢၼ်ပီႈၼွင်ႉတႆး ၵၢပ်ႈပၢၼ်မႂ်ႇၵေႃႈလူဝ်ႇမေႃဢဝ် ၵၢပ်ႈပၢၼ်ၵဝ်ႇၵေႃႈယႃႇပေလႆႈဝိၼ်ႇၵွင်ႈလင်ပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်ၶႃႈ။ ၵူၼ်းၵေႃႉလဵဝ် မၼ်းၵေႃႈဢမ်ႇပဵၼ်ၼႃႈႁိူၼ်း၊ ႁိူၼ်းႁိူၼ်းလဵဝ် ၵေႃႈဢမ်ႇပဵၼ်ၼႃႈဝၢၼ်ႈ၊ ဝၢၼ်ႈဝၢၼ်ႈလဵဝ် ၵေႃႈဢမ်ႇပဵၼ်မိူင်း၊ မိူင်းမိူင်းလဵဝ် ၵေႃႈဢမ်ႇပဵၼ်ၸိူဝ်ႉပဵၼ်ၶိူဝ်း။ ပေႃးၸိူင်ႉၼင်ႇၼၼ် ႁဝ်းၶႃႈယူႇၵေႃႉဝၢၼ်ႈၵေႃႉမိူင်း ၵေႃႉပွတ်းၵေႃႉတွၼ်ႈ မႃးႁူပ်ႉထူပ်းၺႃးၵၼ်ၵေႃႈ မႃးတၢၼ်ႇပဵၼ်တႆးၵေႃႉသေလီ ပီႈလႄႈၼွင်ႉ ၼွင်ႉလႄႈပီႈ တေႃႇၵၼ်သေလႄႈ ယႃႇပေလႆႈယႃႉတဝ်ႈၵဝ်ႈသီႇၵေႇသေႇၼေႇ ယႃႉတဝ်ႈၵဝ်ႈသီႇၵေႇသမ်ႇမုၵ်ႉ တေႃႇၵၼ် ဢဝ်ပေႉဢဝ်ၵၢၼ်ႉၵၼ် ၵူတ်ႉၽူဝ်ၵူတ်ႉမေး ငိတ်ႈမၢပ်ႇမႂ်ႇ ႁႅမ်ငႅၼ်းတေႃႇၵၼ် ဢမ်ႇပဵၼ်ပုၼ်ႈၽွၼ်းလီ တေႃႇတၢင်းပၢၼ်ပဵၼ်ၵူၼ်းႁဝ်း ပီႈၼွင်ႉႁဝ်းၶႃႈ။ ၶႅၼ်းတေႃႈ ႁႂ်ႈႁဝ်းၶႃႈ လႆႈမၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈ ပိၺ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသုမိတ်ႉသႃႇ မုသႃႇဝႃႇတ သုရႃႇမေႇရယ ပဵၼ်ၽွၼ်းလီၽွၼ်းၵျႃႉ ၼႂ်းလေႃးၵလေႃးၵီႇ တႃႇတီႈတေတီႈၽဵဝ်ႈၵႂႃႇ ၶတ်းၸႂ်ငိူင်ႉဝႄႈ တၢင်းႁဵတ်းတၢင်းသၢင်ႈပွင် ယူႇၵႂႃႇၵိၼ်ၵႂႃႇ ယႃႇပေလႆႈပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်းပႃး။ ပၼ်ၼိၼ်ပၼ်ႁႅင်းၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈၼေႃႈ။ လေႃႇမုၼ်တူၼ်ၸႂ် တဵင်ႈငဝ်းၶဝ်ႈ ၼႃႇလီႇၵွင်းမွင်းယၢမ်းမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ၸၢႆးၽၢၼ်ႇလင် ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းယွၼ်းၵၼ်ႇတေႃး တေႃႇပေႃႈတေႃႇမႄႈ တေႃႇသြႃႇသမႃး ပီႈၼွင်ႉႁဝ်းၶႃႈ ပၢႆပေႃး ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ ထွမ်ႇယိၼ်းၼမ်ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်း ၵႂၢမ်းလူင် ၵႂၢမ်းဝွၵ်း ဝေႃးႁႃႇရ ၵႂၢမ်းၵပျႃး ပဵၼ်ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈ။ ပၢႆပေႃး ပွႆႇသွၼ်ၼမ်ႉထႅင်ႈ သွႆး ပွႆႇသွၼ်ၼမ်ႉလိူၼ်ႁႃႈ ၸၢႆးၽၢၼ်ႇလင် ၶပ်ႉၶၢၼ်ၶိုင်ပွင်ဢွၵ်ႇမႃး ႁႂ်ႈႁဝ်းလႆႈထွမ်ႇလႆႈယိၼ်းၼေႃႈ။ ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင်ပႃးဢေႃႈ တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းၶႃႈ။ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ႁႂ်ႈလႆႈပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈဢုပ်ႇလႆႈဢူဝ်း လႆႈထွမ်ႇလႆႈယိၼ်း လႆႈၸူဝ်းၵၼ်သိုပ်ႇသၢၼ် တိုဝ်းၵမ်ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုင်ႈ လွင်ႈၵျွၵ်ႉ လွင်ႈၵႃႉ ပဵၼ်ၽွၼ်းလီတေႃႇၸိူဝ်ႉၶိူဝ်းတႆးႁဝ်းၶႃႈ။ ယႃႇပေလႆႈလီဝႆႉလီၸင်း လီၸၢၼ်ႇသေၵမ်းၶႃႈ။ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉ လႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵႆႇတႆႈ ဝၼ်းမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 6 ၶႃႈ လိူၼ်ပီႈၼွင်ႉတႆးႁဝ်း လိူၼ် 4 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ဝၼ်းမိူဝ်ႈၼႆႉၶႃႈ။ ပေႃးပဵၼ်လိူၼ် 4 ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃးဝၼ်းဢင်းၵႃး ပေႃးပဵၼ်လိူၼ် 4 ၶႃႈၼေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး လိူၼ် 4 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၶႃႈဢေႃႈ။ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်မိူဝ်ႈၼႆႉ မိူဝ်ႈၼႆႉပဵၼ်ဝၼ်းတူၵ်းလိုၼ်း ဢမ်ႇလီၵႂႃႇၵႃႉၶၢႆတၢင်းၼမ်ႉတၢင်းႁိူဝ်း လွင်ႈၼႆႉလီငိူင်ႉဝႄႈ တၢင်းတီႈဢမ်ႇလီၶိတ်းတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႉတေၸႃႉ ႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ မိူဝ်ႈၼႆႉ။ မိူဝ်ႈၼႆႉ မၼ်းမူၺ်ႉလွင်ႈပေႃႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ဢမ်ႇလီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ငိူင်ႉဝႄႈၼေႃႈ။ ၶႂၼ်ၽႂ်ပၢႆႈမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆပေႃႈ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ မိူဝ်ႈၼႆႉတေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈၼေႃႈ ပီႈၼွင်ႉႁဝ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႄႈၵေႃႈ တင်ႈပုၵ်းတင်ႈမိူဝ်ႈၼႆႉယဝ်ႉ တေမီးတၢင်းၶိုၼ်ႈယႂ်ႇမၼ်ႈၵိုမ်း ၵွပ်ႈပိူဝ်ႈပဵၼ်ဝၼ်းၸၼေႇ ဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉမီးၼႃႈၵၢၼ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ လွင်ႈသၢၼ်ၶႃႈ သၢၼ်သတ်း သၢၼ်သတ်း သၢၼ်ပဵတ်း သၢၼ်ၵူၺ် သၢၼ်ပေႇ သၢၼ်ၶႂၢႆး သၢၼ်ၵွင် သၢၼ်ၵုပ်း ၸႃႉၸိူဝ်းၼႆႉ တေၸႃႉသၢၼ်မိူဝ်ႈၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူးၽေးၶဵၼ်ယႃႉတဝ်ႈၵဝ်းတေႃႇႁဝ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်ႇသူႈ ၽႂ်လႂ်တေမီးလွင်ႈၶေႉၶဵင်ႇ လုၵ်ႈလၢင်းလုၵ်ႈလၢၼ်ႁဝ်း တေၵႂႃႇၽႄလိၵ်ႈၽႄလၢႆး ၵႂႃႇတွပ်ႇၵႂႃႇသွပ်ႇ ပဵၼ်ဢၵျူဝ်းယႃႉ တေၵႂႃႇပဵၼ်သိုၵ်း တေၵႂႃႇပဵၼ်ပလိၵ်ႈယေးၵေႃႈယဝ်ႉ ႁဝ်းၽူႈယႂ်ႇၵူၼ်းလူင် မီးလွင်ႈၶေႉလွင်ႈၶဵင်ႇ လွင်ႈလႃႉၶႃႉၵႃႈၶၼ် လွင်ႈၼႃႈၵၢၼ် မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းသေလႄႈ သူးတွင်းတိူင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်တီႈမွင်တၢင်း မွင်ၼႃႈၵၢၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေလႆႈတွပ်ႇသွပ်ႇၶေႉၶဵင်ႇၵၼ်။ ဢူဝ်ႈ ၵူၼ်းၵႂႃႇၼႂ်းပွႆးတီႈႁဝ်းတေၶေႉၶဵင်ႇၵၼ် ပိူၼ်ႈဢၢၼ်ႇပဵၼ်ႁူဝ်ႁဵင် ႁူဝ်သွင် ႁူဝ်မိုၼ်ႇၵၼ် ပိူၼ်ႈဢဝ်ႁူဝ်ႁွႆႉ ဢဝ်ႁူဝ်ပၢၵ်ႇ ၵႃႈၼၼ်ႉၵူၺ်းဢႃႈ ပီႈၼွင်ႉႁဝ်းၶႃႈ။ ႁဝ်းလႆႈၵူဝ်းၵွႆႇတႆႈၵေႃႈ ႁဝ်းတေလႆႈပဵၼ်ၼိုင်ႈ ၼႂ်းႁူဝ်ပၢၵ်ႇႁူဝ်ႁွႆႉမၼ်းၼႃႇ ပဵၼ်ၼင်ႇၼႆၶႃႈ။ ဝၼ်းၽိတ်ႉၸၶၢတ်ႈယၢမ်း ပီႈၼွင်ႉႁဝ်းၶႃႈၼေႃႈ။ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီၶႃႈ။ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃႇ 16 လႅမ်ႈ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ လွင်ႈယုၵ်ႉၶၢႆႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇ တႃႇတေၸႃႉတႅပ်းလိူဝ်မႆႉ သိုဝ်ႉမႆႉဝႆႉ မႆႉႁူဝ်ႉမႆႉႁိူၼ်း မႆႉၵွၼ်ႇမႆႉပႅၼ်ႈမႆႉၽၢၵ်ႇ လႆႈလီၼႃႇၶႃႈ။ ပိူၼ်ႈမိူဝ်ႈၼႆႉပဵၼ်ဝၼ်းတဵမ်ဝၼ်းလူၼ်ႉပႃး ဢမႅၼ်ႇၼမ်ႉတွၼ်းၽွၼ်းလီ တေလႆႈယွၼ်းသူးတွင်းတိူင်း ႁႂ်ႈလႆႈတဵမ်တေႃႇပေႃးလူၼ်ႉ ပဵၼ်ဝၼ်းၵုင်ႇယႂ်ႇ။ ၼင်ႇႁိုဝ်ၵုင်ႇမုၼ်ႁဝ်းတေႁိူင်းပိူင်းသႂ်ၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈတေဢုပ်ႉပိူင်ႇတူဝ်ၸဝ်ႈၵဝ်ႇသေလႄႈ ႁဝ်းဢုပ်ႉပိူင်ႇၼႃႈႁိူၼ်းတႃယေးယဝ်ႉ ၵုင်ႇမုၼ်ႁဝ်းၼၼ်ႉ တေပဵၼ်ႁူမ်ႈငဝ်းမုင်းငမ်းပၼ် လုၵ်ႈလၢင်းလုၵ်ႈလၢၼ်တူဝ်ႁဝ်းလႄႈ တင်းမၢၵ်ႈမီးၸီးပွႆးယေး တေၶိုၼ်ႈယႂ်ႇၵတ်းယဵၼ်မၢၵ်ႈမီးၵႂႃႇၼႃႈ။ မိူဝ်ႈၼႆႉ သူးတွင်းတိူင်းတေႃႇၼႃႈ တီႈၼင်ႈၽိူၵ်ႇဢၢင်ႇၶၢဝ်ၶႃႈ သၢႆႉၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈလႆႈလီၼႃႇၶႃႈ။ တေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵေႃႈ လူင်းၼႃႈၵၢၼ်မႂ်ႇၵေႃႈ ဝၼ်းမိူဝ်ႈၼႆႉ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈ မိူဝ်ႈၼႆႉ လိူၼ် 4 လွင်ႈ 13 ၶမ်ႈ ပေႇၵူႈၸဵင်ႇၼႃႈမိူင်း ယဝ်ႉၵေႃႈ လိူၼ် 4 ၼၼ်ႉ တေၵႂႃႇလပ်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 8 ၼႆႉၶႃႈ ပဵၼ်လိူၼ် 4 လပ်း လိူၼ် 4 ပဵၼ်လိူၼ်ၵူပ်ႉ တေလႆႈလပ်းၵိၵ်ႈ တေလႆႈလပ်း 15 ၶမ်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 8 ၼႆႉၶႃႈ။ လိူၼ်လပ်းဢၼ်ဝႃႈၼၼ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တၢင်းဢၢင်ႈဢၢၼ်းဢဵၼ်ဢၢၼ်း ယိူင်းမၢႆႁဝ်းၶႃႈ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမၢၵ်ႈမီး တူဝ်းတွၼ်းယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်းတွၼ်း ဢမ်ႇႁႂ်ႈၶိုၼ်းမႃးယုပ်ႈယွမ်း ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်လီ လိူၼ်လွင်ႈဝၼ်းလႂ်ထုၼ်း လိူၼ်တင်း 12 ႁူၺ်ႇ တႄႇဢဝ်လိူၼ်ၸဵင် တေႃႇပေႃးထိုင်လိူၼ် 12 မီးဝၼ်းလီဝၼ်းမျၢတ်ႈ ဝၼ်းလီဝၼ်းပႅတ်ႈ ၼႂ်းၼိုင်ႈလိူၼ်ယူႇ ပဵၼ်ၼင်ႇၼႆ။ မိူၼ်ၼင်ႇလိူၼ် 4 ပိူၼ်ႈငိူင်ႉယူႇဢၢင်ႇၵႃႇ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၶိူဝ်းတႆးႁဝ်းၶႃႈ ၼပ်ႉယမ်လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ၵွပ်ႈပိူဝ်ႈဝႃႈ မီးတၢင်းဢယေးယႂ်ႇ တေႃႇၼမ်ႉၵၢမ်ႇၵျူဝ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၼႂ်းၼိုင်ႈလိူၼ် ပိူၼ်ႈၵေႃႈလႄႇၵၼ်ငိူင်ႉဝႄႈ ၼႂ်းဝၼ်းပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ပဵၼ်ဢၼ်လီဢၼ်မျၢတ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ပဵၼ်ၼင်ႇၼႆၶႃႈ ဝၼ်းမိူဝ်ႈၼႆႉ။ ယဝ်ႉၵေႃႈ ပၢႆဢမ်ႇပေႃးလိူၼ်လပ်း ပိူၼ်ႈလီတေၸႃႉႁဵတ်းႁႅၵ်ႈလႃးလႃး ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး ႁဵတ်းပွႆးသွင်ႇမင်ႇၵလႃႇ ၵူပ်ႉၵူႈ တႅပ်းတတ်းၸႂ်ဢဝ်ၵၼ် ပဵၼ်ၽူၼ်ပဵၼ်မေး တေႃႉၶူဝ်းလဵင်း ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး သိုဝ်ႉၶၢႆပိတ်ႉၸေး ၵႃႈၶၼ်တၢၼ်ႇ ၽူဝ်ယႂ်ႇလူင်ဝႃႈ တေၸႃႉဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃးလုၵ်ႈလၢင်း ဢၢပ်ႇႁဵၼ်းလိၵ်ႈႁဵၼ်းလၢႆး ၽုၺ်ႇပၢင်လိၵ်ႈပၢင်တြႃးဝႃႈ ၵဵဝ်ႇၸႃးႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈႁေႃး လွင်ႈႁႆႈ လွင်ႈတိုင်ႈ လွင်ႈၵျွၵ်း လွင်ႈၵႃႈ ၸိူဝ်ႉၶိူဝ်းတႆးႁဝ်းၶႃႈ လိူၼ်လပ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈလႃးလႃး။ ၵူၺ်းၼႃႇဝႃႈ ပေႃးလိူၼ်လပ်း ပဵၼ်ပုၼ်ႈၽွၼ်းလီ တႃႇငဝ်ႈႁၢၵ်ႈၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉ ၵူၼ်း 10 ၵူၼ်း ပၢၼ် 10 ပၢၼ် ၼပ်ႉယမ်ၵူဝ်းၵႂၢႆႇၵၼ်မႃး ၵျၢင်ႉလီၵမ်လီၸွမ်းၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းမႃးယဝ်ႉၼႆၼၼ်ႉၵေႃႈ ပိူၼ်ႈလႄႇၵၼ်သၢႆႇၶူၼ်ႁူဝ်ပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇႁၢၵ်ႇမၢၵ်ႇႁၢၼ် လွႆးၵဵဝ်ႇႁိုၼ်ၵဵဝ်ႇပိူဝ်ႉပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း လွႆးၵဵဝ်ႇႁိုၼ်ၵဵဝ်ႇပိူဝ်ႉပႅတ်ႈပၼ်။ ၵူၺ်းၼႃႇဝႃႈ ၵမ်ႈၼမ်ၼမ် ပိူၼ်ႈလႄႇၵၼ်ၽိတ်ႈပၢင်း ပုၵ်ႉၸေႃႇ တီႈၼင်ႈၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မႃးၵူဝ်းၵႂၢႆႇတႆႈ လွႆးၵဵဝ်ႇႁိုၼ်ၵဵဝ်ႇပိူဝ်ႉပႅတ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းလိူၼ်လပ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ၵၢၼ်တႆႈဢၢင်း ဢၢင်းၼၼ်ႉ ပိူၼ်ႈတေလႆႈတႅမ်ႈသႂ်ႇၸေႇသႃႇသေလႄႈ တမ်းယူႇၼႂ်းဝၢၼ်ႇလိၼ် ယဝ်ႉၵေႃႈ ႁဵတ်းပဵၼ်သႆႈတဵၼ်းတိၼ်ၵႃ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းသႆႈပဵၼ်တိၼ်ၵႃသေလႄႈ ဢဝ်သႂ်ႇၼႂ်းဝၢၼ်ႇ ယဝ်ႉၵေႃႈ ဢဝ်ၼမ်ႉမၼ်းငႃးၼႄႇ ၼမ်ႉမၼ်းထူဝ်ႇၼႄႇ ၸႃႉၸိူဝ်းၼႆႉ ပိူၼ်ႈတေတႆႈႁူဝ်ၶိုၼ်ႈလႆ တိၼ်ၶိုၼ်ႈလႆ တႆႈၼႂ်းပႃႇႁဵဝ်ႈဝႃႈ ၸႃႉၸိူဝ်းၼၼ်ႉ ဢၼ်ၼၼ်ႉမၼ်းထႅင်ႈသၢႆၼိုင်ႈ တႃႇပီႈၼွင်ႉႁဝ်းၶႃႈ မွင်ၵေႃႉမွင်ၸဝ်ႈမွင်ပႃးၵေႃႈ တၼ်းၶိုတ်းယူႇၶႃႈ တီႈပိူၼ်ႈႁဵတ်းႁၢင်ႈၵၼ် ပိူၼ်ႈမူၺ်ႉပႅတ်ႈၸိူဝ်ႉပႅတ်ႈၶိူဝ်း ပႅတ်ႈပီႈပႅတ်ႈၼွင်ႉတေႃႇၵၼ် ၼၼ်ႉထႅင်ႈသၢႆၼိုင်ႈ ႁဵတ်းႁႂ်ႈၽူဝ်မေးပိူၼ်ႈၸၢၼ်ႈၸင်းၵၼ်ဝႃႈ ၸႃႉ တေၵူတ်ႉဢဝ်ၽူဝ်ဢဝ်မေး ၵူတ်ႉဢဝ်ပီႈၸေးၵၼ်ဝႃႈ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီ ၼႂ်းပၢၼ်ပဵၼ်ၵူၼ်း ၶိူဝ်းလႂ်လႆႈၵႂႃႇသိုပ်ႇသၢၼ်လွင်ႈၼၼ်ႉ ၸိူဝ်ႉၶိူဝ်းၼၼ်ႉၵေႃႈ တေဝဝ်းတေမွင် တေႁူင်ႈတေႁၢႆ တေလပ်းတေမွတ်ႇၵႂႃႇတိၵ်းတိၵ်းဢႃႈ။ ဢမ်ႇမီးၽႂ်မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ၸိူဝ်ႉၶိူဝ်းၵေႃႈဢမ်ႇၽႄႈ။ ပေႃးၸိူင်ႉၼင်ႇၼၼ် ၸႃႉၸိူဝ်းၼၼ်ႉ ႁဝ်းၶႃႈၵေႃႈ လႆႈလဵပ်ႈႁဵၼ်းႁူႉႁၼ်မႃးယဝ်ႉဝႃႈ ၼမ်ႉတွၼ်းပဵၼ်ၼင်ႇႁိုဝ် တၢင်းႁိူင်းၵိူင်းမၼ်း တၢင်းယုပ်ႈယွမ်းပဵၼ်ၼင်ႇႁိုဝ် ဢမ်ႇပဵၼ်ပုၼ်ႈၽွၼ်းလီတေႃႇၸိူဝ်ႉၶိူဝ်းၼႆလႄႈ ဢမ်ႇယွၼ်းဢဝ်မႃးပိုၼ်ၽႄႈပျႃးၼႄပၼ်ပီႈၼွင်ႉတႆးႁဝ်း လႆႈၼပ်ႉယမ်ၵူဝ်းၵႂၢႆး။ ၵူၺ်းၼႃႇဝႃႈ တီႈႁဝ်းၶႃႈလႆႈႁူပ်ႉထူပ်းထိုၵ်ႇမႃး ၸဵမ်မိူဝ်ႈၵေႃႉလဵၵ်ႉ တေႃႇပေႃးထိုင်ႁၢၼ်ႉမိူဝ်ႈလဵဝ် ၵေႃႈပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပဵၼ်သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင် ပဵၼ်ပုၼ်ႈၽွၼ်းလီတေႃႇၵေႃႉလႆႈမီးတၢင်းသတ်ႉထႃႇ ၸေႇတၼႃႇၸိုမ်း ၽိူၵ်ႇၸိုၼ်ႈၶၢဝ်သႂ်သေလႄႈ လႄႈလႆႈပၢတ်ႇလႆႈ လႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆးတႆး ဢၢင်းၵႃႇထႃႇပုၵ်ႈၼႆႉ မီးတၢင်းတူဝ်တႅမ်ႈ မီးတၢင်းတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ လႆႈၵျုၵ်ႉမုၼ်းပၼ် ၸွင်ႇၵွႆႈၽိတ်ႈပၢင်းၵႂႃႇပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆးတႆး ၶွင်တႄႉတႄႉၵၼ်။ ႁဝ်းၶႃႈလႆႈၸႂ်ႉၶီႈၽိုင်ႈ ၽိုင်ႈၼႆႉမၼ်းပဵၼ်ၼင်ႇႁိုဝ်လႃႇ ပေႃႈၸေးလေး ၽိုင်ႈၼႆႉမၼ်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၼၼ်ႉၶႃႈယဝ်ႉ။ ၸေႇတၼႃႇသြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ၶိူဝ်းတႆးႁဝ်းၶႃႈ ၶူးဝႃးၸဝ်ႈႁဝ်းၶႃႈ လႆႈဢဝ်ၶီႈၽိုင်ႈ ဢဝ်မႃးပဵၼ်ဢတိၵ်ႈၼမိၵ်ႈ တီႈပဵၼ်ပုၼ်ႈၽွၼ်းလီ တၢင်းၼပ်ႉယမ်ၵူဝ်းၵႂၢႆး ဝိၼ်ႇဝၢႆႇလႆႈၵူဝ်းၵႂၢႆးတႆး ၼင်ႇႁိုဝ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈၵၢၼ်လဵဝ်ၵၼ် ပီႈၼွင်ႉၵၼ် တေထုၵ်ႇမေႃပေႃးၵႂၢမ်း မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆးယဝ်ႉ။ ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးႁဝ်းၵေႃႈ တေဢမ်ႇႁူင်ႈတေဢမ်ႇႁၢႆ ႁဝ်းၸိူဝ်းၸႃႉပဵၼ်ပီႈပဵၼ်ၼွင်ႉၵၼ်ၵေႃႈ ထုၵ်ႇမေႃပေႃးၵႂၢမ်း မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ် ႁူႉၵုင်ႇပေႃႈၵုင်ႇမႄႈ ႁႃၽွင်းယၢမ်းတွပ်ႇတႅၼ်း ၵုင်ႇၵူၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ၸေႇတၼႃႇပဵၼ်ၼင်ႇၼႆလႄႈ ထိုင်လႆႈယွၼ်းၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉတႆး လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆးၵၼ်။ ပေႃးၸိူင်ႉၼင်ႇၼၼ် ၸေႇတၼႃႇဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၶုၼ် ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႆႇၼႆႉ ၵႂၢင်ႈယႂ်ႇတၢၼ်ႇလႂ် ၸွင်ႇႁၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးႁႂ်ႈပုၵ်ႈၸေႃႇၼႂ်းဝဵင်း တီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ လိူၼ်လပ်းၼႆႉ ႁႂ်ႈတႆႈပႅတ်ႈ ၸုမ်ႈၽႂ်ၸုမ်ႈမၼ်းၵေႃႈ ၸုမ်ႈၸုမ်ႈ တႆႈၵၢင်ၼႂ်လႆႈ ၵၢင်ၶမ်ႈလီ တႆႈၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီ။ ၵူၺ်းၼႃႇဝႃႈ ႁႂ်ႈဢဝ်လႅမ်ႈၸေႈလိူင် လႆႈဢဝ်ၸေႈလိူင်ၸေႈမၢၼ်ႁေႃႇဝႆႉၼႃႇ ၼၼ်ႉပိူၼ်ႈႁွင်ႉဝႃႈ လႅမ်ႈမဵတ်ႉတႃႇပႃႇရမီႇ။ ႁဝ်းယွၼ်းတၢင်းမဵတ်ႉတႃႇတေႃႇၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ မီးႁဵတ်းဝူတ်ႈႁဵတ်းၵၢမ်ႇ ၸိူဝ်းၸႃႉပိူၼ်ႈမႃးမီးဢႃႇၼႃႇၼိူဝ်ဝူတ်ႈၵၢမ်ႇၶွင်ႁဝ်း ဢၵုသူဝ်ႇဢပျၢတ်ႈ တီႈလႆႈၽိတ်းပိူင်ႈႁိူင်းၵိူင်းတေႃႇၵၼ်မႃး ဢမ်ႇဝႃႈၸၢတ်ႈလႂ်ပၢၼ်လႂ် ၸဵမ်လဵၵ်ႉတေႃႇႁၢၼ်ႉမိူဝ်ႈလဵဝ်ၵေႃႈယဝ်ႉ ႁႂ်ႈပိူၼ်ႈလႆႈမဵတ်ႉတႃႇၶႂၢင်ႉၽႃႇပၼ်ႁဝ်း။ ႁဝ်းလႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျၢတ်ႈ ဝၸီႇၵမ်ႇဢပျၢတ်ႈ မၼေႃးၵမ်ႇဢပျၢတ်ႈ ၵွပ်ႈပိူဝ်ႈဝႃႈ ဢပျၢတ်ႈတင်းမူတ်းတင်းသဵင်ႈ တႃႇၸိူဝ်းၼႆႉ မၼ်းတေပဵၼ်တူဝ်သၢၼ်ၶတ်း ဢမ်ႇႁႂ်ႈႁဝ်းလႆႈၶိုၼ်ႈယႂ်ႇမၢၵ်ႈမီး ဢမ်ႇႁႂ်ႈႁဝ်းၶႃႈလႆႈႁူပ်ႉထူပ်းထိုၵ်းၺႃး သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢမ်ႇႁႂ်ႈႁဝ်းၶႃႈလႆႈႁူပ်ႉထူပ်းတၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ တၢင်းၵႂႃႇတၢင်းပႆ တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ ပၢၼ်ပဵၼ်ၵူၼ်းႁဝ်း မၼ်းပဵၼ်တူဝ်သၢၼ်ၶတ်း ၼၼ်ႉၵေႃႈ ၵွပ်ႈပိူဝ်ႈဢၵုသူဝ်ႇ ဝူတ်ႈၵၢမ်ႇတၢင်းတီႈဢမ်ႇလီ ၸၢတ်ႈလႂ်ပၢၼ်လႂ် တီႈႁဝ်းလႆႈၽိတ်းပိူင်ႈႁိူင်းၵိူင်းမႃး ႁဝ်းၶႃႈၵျိူဝ်းၸႃးလႆႈတႆႈပႅတ်ႈ ၼႂ်းဝၼ်းလိူၼ်လပ်းယဝ်ႉ ပိူၼ်ႈၵေႃႈတေမဵတ်ႉတႃႇ ပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႇပၼ်ႁဝ်း။ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ထိုင်လႆႈဢဝ်လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ႁႂ်ႈတႆႈပႅတ်ႈၵၼ် ၼႂ်းဝၼ်းတၼင်းလႃး ဝၼ်းၸၼ်တီႈ 8 ၼႆႉ။ ၵူၺ်းၼႃႇဝႃႈ ပေႃးထိုင်ဝၼ်းဢၢင်ႇၵႃႇတီႈ 9 ဝၼ်းၼၼ်ႉ တေယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 5 မႂ်ႇ ၶိုၼ်ႈ 1 ၶမ်ႈ ဝၼ်းၼၼ်ႉ တႆႈဢဝ်ၶိုၼ်း တဵၼ်းထႅင်ႈၸုမ်ႈမႂ်ႇ ဝၼ်းၼၼ်ႉ လႅၵ်ႈလၢႆႈဢဝ်တဵၼ်းၸုမ်ႈမႂ်ႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်ၶႃႈ။ ၼင်ႇႁိုဝ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈၵၢၼ်လဵဝ်ၵၼ် ၼႃႈႁိူၼ်းလဵဝ်ၵၼ် တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် ဢမ်ႇပေႉၵိၼ်တေႃႇၵၼ် ဢမ်ႇသီႇၵေႇသေႇၼေႇ သမ်ႇမုၵ်ႉယႃႉ တဝ်ႈၵဝ်းတေႃႇၵၼ် ၽၢႆႇၽူဝ်ဢမ်ႇထၢင်ႇလဵၵ်ႉတေႃႇၽၢႆႇမေး ၽၢႆႇမေးဢမ်ႇထၢင်ႇလဵၵ်ႉတေႃႇယႃႇတိၵႃႇတၢင်းၽၢႆႇၽူဝ်။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ တေပဵၼ်ပုၼ်ႈၽွၼ်းလီၼႃႇ ႁူမ်ႈႁွမ်းပွင်ၵၼ်သေလႄႈ သူးတွင်းတိူင်း ၼင်ႇႁိုဝ် ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈၵဵပ်း ႁဵတ်းမႃးႁႃလႆႈယဝ်ႉ တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇၸွမ်းၵၼ် ယႃႇပေလႆႈၵၢတ်ႇလႆႈၵျႃႉ ဢွၼ်တၢင်းတီႈတေထိုင်ပွႆးသၢင်းၵျၢၼ်ႇ ပွႆးသၢင်းၵျၢၼ်ႇ ပွႆးသွၼ်ၼမ်ႉ ပွႆးၵၼ်တေႃႇလိူၼ်ႁႃႈ ပုၵ်ႈၸေႃႇတႆႈ 8 ဝၼ်းတၼင်းလႃး ဝၼ်းၸၼ်တီႈ 8 လႄႈ ဝၼ်းဢင်းၵၢၼ်းတီႈ 9 ၶိုၼ်ႈတႆႈဢဝ်ၶိုၼ်းၶႃႈ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်းၼေႃႈ။ ဝၼ်းထိ ဝၼ်းထႃး ဝၼ်းႁူင်း မႃးပုၵ်ႈၸေႃႇၼႂ်းဝဵင်းလမ်းပုၼ်း တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းၸွမ်တွင်း သၼ်ပႃႇတွင်း မႄႈဝၢင်း တီႈၸွမ်တွင်း တီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း လႅဝ်ၵႂႃႇဝႆႉပၼ်ယဝ်ႉၼေႃႈ။ ဢႃးၵူဝ်းၵၼ်တေႃႇတေႃႇ ယႂ်ႇယႂ်ႇၼမ်ၼမ်ၶႃႈ။ မႃးတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းၸၢၼ်း တၢင်းတႂ်ႈၵျွင်းပႃႇလႅတ်ႇၼၼ်ႉၶႃႈ။ ၸိုဝ်ႈဝႃႈႁိူၼ်းပေႃႈၼွႆႉပၼ် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉလွႆဢိၼ်းထၼူၼ်း ပီႈၼွင်ႉမႄႈၼႃးၸွၼ်း မႄႈၸႅမ်ႇ ၸႃႉၸိူဝ်းၼႆႉ ၵႂႃႇပုၵ်ႈၸေႃႇတီႈမႄႈၸႅမ်ႇၶႃႈၼေႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမႄႈတႅင် မႄႈလိမ်း မႄႈၼိင်း မႄႈတႅင်ၵေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် တီႈမႄႈတႅင်ၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႈၵႂႃႇဢိတ်းလဵဝ် ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၸႆးပရႃးၵၢၼ် မိူင်းၽၢင်ဢေႃႈ ၵႂႃႇပုၵ်ႈၸေႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉသိုၵ်း တေႃးၶျေႃးတေႃးၶႃႈ။ တၢင်းၼွၵ်ႈဝဵင်းၵေႃႈ တီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈၼေႃႈ။ ဢၼ်ၼႆႉ ႁႂ်ႈပုၵ်ႈၸေႃႇၶွင်တႄႉတႄႉ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး တီႈၼွင်တႃႉ မႆႈၸႂ်ၸွမ်းၼႃႈ ဢမ်ႇဝႃႈတူဝ်ႁဝ်းၼႄႇ ႁဝ်းၽူႈပဵၼ်ပေႃႈပဵၼ်မႄႈ ပဵၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်းၼႄႇ လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ ၼွင်ႉၶူၺ်ၼွင်ႉပႂ်ႉႁဝ်းၼႄႇ ၸႃႉၸိူဝ်းၼႆႉ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ယႃႇပေလႆႈထၢင်ႇလဵၵ်ႉလႃးလႃး ပီႈၼွင်ႉႁဝ်းၶႃႈၼေႃႈ။ ၼႂ်းပီၵေႃးၸႃႇ 1385 ၶု ပီပၢင်တၢႆး ၸႃႉၸိူဝ်းၼႆႉ ပဵၼ်ၽူႈမီးၼၢမ်ႇၵၢမ်ႇဢူၼ်ႈပိူဝ်ႉၶႃႈ။ ၼၢမ်ႇၵၢမ်ႇဢူၼ်ႈပိူဝ်ႉ ပီမႃႉၶၢမ်ႇ ဝၼ်းမႃႉၶၢမ်ႇၵေႃႈ ပွင်ႇဝႃႈ ၵုသူဝ်ႇလႄႈ ဢၵုသူဝ်ႇၼႆႉ ပိူၼ်ႈတေမႃးၽႃႇပူပ်ႉၺႃးၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ႁဝ်းပဵၼ်ၽူႈတီႈပဵၼ် ပီမႃႉၶၢမ်ႇ ဝၼ်းမႃႉၶၢမ်ႇၵေႃႈ ပွင်ႇဝႃႈ ၼၢမ်ႇၵၢမ်ႇႁဝ်းမၼ်းဢူၼ်ႈပိူဝ်ႉ ဢၵုသူဝ်ႇ မီးဢႃႇၼႃႇၼိူဝ်ၵုသူဝ်ႇၽွၼ်းလီၼႆလႄႈ ပိူၼ်ႈႁႂ်ႈႁဝ်းၵျၢင်ႉလီၵမ်လီ လွႆၵဵဝ်ႇဢၼ်ၶဵဝ်ပိူဝ်ႉပႅတ်ႈ ႁဝ်းၵေႃႈတေလႆႈယူႇလီမၢၵ်ႈမီးၵႂႃႇၼႃႈ။ ဢႃႇယုဢသၢၵ်ႈဢယွႆႇႁဝ်းၵေႃႈ ၼၢမ်ႇၵၢမ်ႇၵဵဝ်ႇၸတႃႇ ႁိုဝ်ႈႁိုင်ပိူင်သႂ် ဢႃႇယုဢသၢၵ်ႈယိုၼ်းယၢဝ်းၵႂႃႇၼႃႈ။ လိူၼ်လပ်းမႃး ပိူၼ်ႈထိုင်လႄႇၵၼ် ၵူဝ်းၵႆႇတႆပႅတ်ႈ ၸိူဝ်းၸႃႉပဵၼ်ပီမႃႉၶၢမ်ႇ ၼႂ်းပီပၢင်တၢႆး ၽူႈမီးၼၢမ်ႇၵၢမ်ႇဢူၼ်ႈပိူဝ်ႉ ႁဵတ်းႁိုဝ်ၵေႃႈ ပဵၼ်ဢၼ်လူႉဢၼ်သုမ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၼႂ်းပီပၢင်တၢႆးၶႃႈ ပေႃးတေလႅၵ်ႈလၢႆႈ ၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈဝူင်ႈၵူႈဝၼ်း လႅၵ်ႈလၢႆႈၵႂႃႇပဵၼ်ပီၼၵႃးငူးယႂ်ႇယဝ်ႉ တေလႅၵ်ႈလၢႆႈၵႂႃႇပဵၼ်ပီမႃႉၶၢမ်ႇ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇ ၸႃႉၸိူဝ်းၼႆႉၶႃႈ ယႃႇပေလႆႈၵၢတ်ႇလႆႈၵျႃႉ လိူၼ်လပ်း ဝၼ်းတီႈ 8 ၼႆႉ လိူၼ် 4 လပ်း ႁႂ်ႈလႆႈတႆႈပႅတ်ႈၵၼ်ၶႃႈ။ ပၢႆဢမ်ႇပေႃး ၸိူဝ်းၸႃႉတူဝ်ႁဝ်းၼႄႇ လုၵ်ႈလၢင်းႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ ႁဝ်းယူႇလူၺ်ႈၵၼ်ၼႄႇ ၸႃႉၸိူဝ်းၼႆႉ ၵူၼ်းၼႂ်းၼႃႈၵၢၼ်လဵဝ်ၵၼ်ၼႄႇ ၽိတ်းမွၵ်ႇလၢတ်ႈပၼ်ၶဝ် လႆႈတႆႈပႅတ်ႈ ဢွၼ်တၢင်း တီႈတေထိုင်ပွႆးသွၼ်ၼမ်ႉ ပွႆးသၢင်းၵျၢၼ်ႇ ပွႆးယွၼ်းၵၼ်တေႃႇလိူၼ်ႁႃႈၼႆႉ ၵူၼ်းဢိပ်းၵူၼ်းၵိုၼ်းၶႃႈ။ ၵူၼ်းလီၵေႃႈမီး ၵူၼ်းႁၢႆႉၵေႃႈမီးၶႃႈ။ တမ်းၸႂ်လႆႈၵေႃႈမီး ဢမ်ႇတမ်းၸႂ်လႆႈၵေႃႈမီးၶႃႈ။ ၼင်ႇႁိုဝ်တူဝ်ႁဝ်း လုၵ်ႈလၢင်းႁဝ်းၼႄႇ ဢုၵ်ႉၸႃႇပိၵ်ႉၸေးႁဝ်းၼႄႇ ႁိူၼ်းယေးႁဝ်းၼႄႇ တေဢမ်ႇလႆႈႁူပ်ႉထူပ်းၽေးၶဵၼ်ၼၼ်ႉတႄႉတႄႉ ပုၵ်ႈၸေႃႇၵူဝ်းၵႆႇတႆႈပႅတ်ႈ ဢွၼ်တၢင်းယဝ်ႉ တေပဵၼ်ပုၼ်ႈၽွၼ်းလီၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈ ၼွၵ်ႈဝဵင်းပုၼ်ႉၵေႃႈ တီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2/2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉမိူင်းငၢႆး ပွင်ႇၸႂ်လီၼႃႇၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းၵဵင်းႁၢႆး ဢူဝ်း ပေႃးႁဝ်းဢမ်ႇလႆႈပုၵ်ႈၸေႃႇၵူဝ်းၵႆႇတႆႇပႅတ်ႈၼႆ လုၵ်ႈလၢင်းလုၵ်ႈလၢၼ်ႁဝ်း တေပဵၼ်ၼင်ႇႁိုဝ် ဢမ်ႇႁူႉ ပေႃႈၸေးလေး။ ၵူၺ်းၼႃႇ ၸိူဝ်ႉၸၢတ်ႈပိူၼ်ႈ ဝႃႇသၼႃႇပိူၼ်ႈထုၵ်ႇ ဝႃႇသၼႃႇပိူၼ်ႈထုၵ်ႇ ၵုသူဝ်ႇပိူၼ်ႈထိုင်ၶႃႈ။ ႁဝ်းၽိတ်ႈမွၵ်ႇလၢတ်ႈပၼ် ပိူၼ်ႈၵေႃႈဢမ်ႇပုၵ်ႈၸေႃႇၵူဝ်းၵႆႇ ၵမ်းလိုၼ်းသုတ်းမႃးၵေႃႈ လႆႈၵိၼ်ၼမ်ႉတႃၶႃႈ ပေႃႈၸေးလေး။ လႆႈၵႂႃႇပႂ်ႉၵူၼ်းယူႇတီႈႁူင်းယႃၶႃႈ။ ၵေႃႉၼိုင်ႈၵေႃႈ လႆႈသဵင်ႈၵၢမ်ႇသုတ်းမုၼ် ၺႃးၽေးၵိုင်ႉၵၢင်ႉ ၽေးလူတ်ႉၽေးလႃး ၽေးၵႃး ၽေးလူတ်ႉၽေးလေႃႉဝႃႈ ၼႂ်းၵူၼ်းဢိပ်းၵူၼ်းၵိုၼ်းဝႃႈ ၸႃႉၸိူဝ်းၼႆႉလူး။ မၢင်ၵေႃႉ ပေႃးလႆႈလူႉႁၢႆတၢႆပႅတ်ႈၵၼ်ၶႃႈ။ မၢင်ၵေႃႉ ပွႆးလၢမ်းပေႃးဢမ်ႇလႆႈလႄႇၶႃႈ။ ၵုမ်ႇလူၺ်ႈပႃးၵၼ်ၶဝ်ႈႁူင်းယႃ ဢွၵ်ႇႁူင်းယႃယူႇၼၼ်ႉတႃႉသေႇ။ ပေႃးၸိူင်ႉၼင်ႇၼၼ် ၵၢၼ်တီႈလႆႈတႆႈပႅတ်ႈ လိူၼ်လပ်းမႃး ဢွၼ်တၢင်း သၢင်းၵျၢၼ်ႇလႅၵ်ႈလၢႆႈ ပဵၼ်ပုၼ်ႈၽွၼ်းလီၼႃႇ ၼင်ႇႁိုဝ်ႁဝ်းၶႃႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၼမ်ႉၵၢမ်ႇၵဵဝ်ႇၸတႃႇႁဝ်း ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ဢမ်ႇလႆႈလူႉ ဢမ်ႇလႆႈသုမ်း ဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ။ ဝၢႆးပွႆးႁဝ်းၵေႃႈ တင်းလႆႈၼင်ႈၵိၼ်ၶဝ်ႈၸွမ်းၵၼ်ယူႇ၊ ဝၢႆးပွႆးႁဝ်း တင်းလႆႈႁဵတ်းၵၢၼ်ၸွမ်းၵၼ်ယူႇ။ ၵူၺ်းၼႃႇဝႃႈ ၽူႈမီးၼမ်ႉၵၢမ်ႇဢူၼ်ႈပိူဝ်ႉ ဝၢႆးပွႆး ၵဝ်တၢႆပႅတ်ႈမႂ်း မႂ်းတၢႆပႅတ်ႈၵဝ် ၵဝ်ပၢႆႈပႅတ်ႈမႂ်း မႂ်းပၢႆႈပႅတ်ႈၵဝ် ၽူဝ်မေးၽိတ်းမေႃးမေးၵၼ် မၢပ်ႇမႂ်ၶိုၼ်ႈႁိူၼ်း ပူႇၵႄႇပူႇၵၢင်ႉၶိုၼ်ႈလုမ်းဝႃႈ ၸႃႉၸိူဝ်းၼႆႉ ဢမ်ႇၶႂ်ႈမၼ်းပဵၼ်ၶႃႈ။ ထိုင်လႆႈၽိတ်ႈမွၵ်ႇလၢတ်ႈ ႁႂ်ႈပီႈၼွင်ႉတႆး လႆႈလွႆးၵဵဝ်ႇၵဵဝ်ႇပိူဝ်ႉပႅတ်ႈၵၼ်ၼေႃႈ။ မိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႈၸေႃႇလႆႈတီႈမိူင်းငၢႆးၶႃႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိၼ်းၼေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ တီႈဝၢၼ်ႈမႄႈၼႃႉ။ လုၵ်ႉမႄႈတႅင်မႃးၵဵင်းလၢဝ် ယူႇၽၢႆႇသၢႆႉမိုဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်းၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၵေႃႈ တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈလိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ မိူၼ်ၼင်ႇပီႈၼွင်ႉတၢင်းလွႆဝႃးဝီး လွႆၸၢင်ႉ မႄႈသူၺ်ႇၼေႃႈ တေၵႂႃႇပုၵ်ႈၸေႃႇ ၼႂ်းဝၼ်းတၼင်းၼူၺ်ႇၼႆႉၶႃႈ လႆႈလိုဝ်းၵႃႈၼေႃႈ။ လႆႈၶႃႈ ၵႂႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼႆႉၶႃႈ။ ဝဵင်းပႃႈပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၵၸၢၼ်ႉ ပူင်ၼမ်ႉမႆႈၵေႃႈ တီႈသႅင်ႇသုတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ပီႈၸေးၶူဝ်းလူႇ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းသင်လီ ဢမ်ႇလီႁဵတ်းသင်ၶႃႈ လႆႈၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် ၼမ်ႉၵႂၢမ်းၶွင် ၸၢႆးသႅင်ၸွမ်ၾႃႉၼႆႉၶႃႈၼေႃႈ။ တွၼ်ႈမိူဝ်ႈပွႆးသွၼ်ၼမ်ႉၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ၵမ်းၼႆႉ ၸင်ႇဝႃႈ ငိၼ်းႁူသွင်ႁူ တုင်းတွင်း မၼ်းပဵၼ်ယၢမ်းၽွင်းမိူဝ်ႈ သၢင်ႇတေႃႇသွၼ်းၼမ်မႃးထိုင် ၸိုင်ႁဝ်းပေႃးလႆႈမီးလွင်ႈတၢင်းမူၼ်ႈသိူဝ်း ၵူႈၸုမ်းၵူႈၸိူဝ်း မိူဝ်ႈယၢမ်းၶပ်ႉတၢမ်းဢႅဝ်ႇႁႃတူၺ်း မွၵ်ႇၵေႃႈသွႆႈဢွၼ်ႇၵီႈမႃး ၺၢၼ်ႇၺႃးမိူဝ်ႈလူမ်းပဝ်ႇ ၼိုင်ႈၼူၵ်ႉယူၺ်းယူၺ်း ႁူၺ်းႁွင်ႉၵၼ် ၵူႈယိင်းၵူႈၸၢႆး တိုတ်ႉတၢႆမွၵ်ႇ ၸွမ်းတပ်ႉတူၼ်လွႆယဝ်ႉဢိူဝ်ႈၼေႃႈ။ ၵမ်းၼႆႉ ၵႃႈပဵၼ်ၼူၼႆႉၵႆထိူၼ်ႇ ၽိူဝ်ႇၵိူၼ်ႇတွင်ႉလေႃး ၼူၵ်ႉမေႃၼၼ်ႉ ၸွတ်ႇဝၢဝ်ႈ ပႃးၼူၵ်ႉၼၢင်းၵွႆ ၶွႆပၼ်ယၢမ်းမိူဝ်ႈပွႆး ပိူၼ်ႈတွႆႇၵွင်ႉၸၼ်တိုၼ်ႇမိုဝ်း မိုတ်ႈၵိုဝ်းယဝ်ႉ ႁဝ်းဢွၵ်ႇၸႂ်ႁၵ်ႉမီးမႃး။ မိူဝ်ႈဢၼ်ၵိၼ်ၸေႃႇႁူပ်ႉတေႃႇၼႃႈ ၼင်ႇၵႃႈမီး ၶဝ်ႈမုၼ်ႁေႃႇတွင်ႇၵူၺ်းၵႅၼ်ႇသၢင်ႈငႃး ပႃးၼမ်ႉဝၢၼ်ၼမ်ႉၸဵမ်း ၵူႈမဵဝ်း ၸဝ်ႈၸဵဝ်းယိုၼ်းသူင်ႇမႅင်ႇ ၵိၼ်ယုမ်ႇမၼ်းၽႂ် ၵိၼ်ယုမ်ႇမၼ်းၽႂ်တႄႉဢေႃႈၼေႃႈ။ ၼႆလႄႈ ဝႃႈတီႈပီႈၼွင်ႉႁဝ်း ႁူမ်ႈသဝ်းႁူမ်ႈဢႅဝ်ႇလႄႈ ပီႈပၢႆႈတၢင်းလႂ် ၽႂ်ၵေႃႈၶွင်တေႃႇပေႃးလႆႈမွင်း မိူဝ်ႈတၼ်းမိူဝ်ႈဝၼ်း ဝႃႈသၢင်ႈၵႅၼ်ႇတေတူဝ်း လီၸေႃႇတႄႉၼင်ႇဝႃႈ တေႃႇၼႃႈယၢမ်း မိူဝ်ႈၶၢဝ်းၶိင်ႇ လိူၼ် 5 လိူၼ် 6 ပူၵ်းႁူမ်ႈမႃး ၵႃႈႁဝ်းၵႃႈႁူမ်ႈယႂ်ႇဢွၼ်ႇ သွၼ်ၼမ်ၸွမ်းၵၼ် သွၼ်ၼမ်ၸွမ်းၵၼ် ဢိူဝ်ႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ်တင်းသဵင်ႈ ပီႈၼွင်ႉတႆးတင်းသဵင်ႈ ၵေႃႈလႆႈၶိုၼ်ႈယႂ်ႇမႂ်ႇသုင် ယူႇလီမၢၵ်ႈမီး ၵေႃႈလႆႈၵတ်းယဵၼ်သိူဝ်းသႃႇၸွမ်း ပွႆးသွၼ်ၼမ်ႉၼႆႉသေၵမ်းၶႃႈ။ ၸူမ်းတီႈတီႈၶႃႈ ပီႈၼွင်ႉႁဝ်းၶႃႈ ၶွပ်ႈၶုၼ်မုၼ်တၢင်း ၼႂ်းတၢင်းမဵတ်ႉတႃႇတြႃး ၸႃႇၵႃႇၸႅၵ်ႇမႅင်ႇၽေ သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႇၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူ မိူင်းပဵင်း မိူင်းၵူႈ မိူင်းလဵၼ်းၶႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉ ၵူမ်ႈတၼ်းၶိုတ်းပိူၼ်ႈၼေႃႈ ၵူႈဝႃႈ ၵူႈၸိူဝ်ႉၶိူဝ်း ၵူႈၽႃႇသႃႇ ႁဝ်းၼပ်ႉယမ်ပုတ်ႉထသႃႇသၼႃႇ ပီႈၼွင်ႉပလွင် ပဢူဝ်း ၶႄႇ ၶၢင် ယၢင်း တႆး ပိူၼ်ႈပုၵ်ႉၸေႃႇတႆႈၵၼ်တင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင် ဝၼ်းသၢင်းၵျၢၼ်ႇလွင်ႈ ဝၼ်းသၢင်းၵျၢၼ်ႇၶိုၼ်ႈ ယဝ်ႉၵေႃႈ လိူၼ်လပ်းၼႄႇ။ ပေႃးၸိူင်ႉၼင်ႇၼၼ် ၵႂႃႇပုၵ်ႉၸေႃႇလႆႈတီႈလဵဝ်ၶႃႈ။ မႄႈသၢႆ တႃႈၶီႈလဵၵ်း တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ဢေႃႈ ၵဵဝ်ႇပႃးဝၢၼ်ႈလူင်ဝၢၼ်ႈလဵၼ်းၵေႃႈ တီႈႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး ယူႇတီႈဝၢၼ်ႈလူင်ၶႃႈ။ ယူႇၽၢႆႇလဵဝ်ၵၼ်တင်းၼွင်ၼမ်ႉ ၸပ်းတၢင်းလူင် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ။ ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ပုၵ်ႉၸေႃႇတီႈၼၼ်ႈ။ ဝဵင်းၵဵင်းႁၢႆး ပီႈၼွင်ႉဢိူင်ႇဝဵင်းၶျႆး ပီႈၼွင်ႉဝဵင်းၶျႆး ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႈ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈၼေႃႈ။ ယဝ်ႉၵေႃႈ ၵႂႃႇလႄႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပီႈၼွင်ႉႁဝ်းၶႃႈၼေႃႈ။ ၽူႈမီးၼမ်ႉၵၢမ်ႇဢိူၼ်ပိူဝ်ႉၶႃႈ ၼႂ်းပီလႅၵ်ႈလၢႆႈ သၢင်းၵျၢၼ်ႇၼႆႉၵေႃႈ ၵူၼ်းဝၼ်းသွၵ်ႉၵျႃႇ သတိယႂ်ႇယႂ်ႇၼမ်ၼမ် ပဵၼ်ၽူႈမီးၵဵဝ်ႇဢိူၼ်ၵဵဝ်ႇပိူဝ်ႉၼေႃႈ။ ၵူၺ်းၼႃႇဝႃႈ တီႈပၼ်တၢင်းၽၢင်ႉသတိထႅင်ႈၼၼ်ႉၵေႃႈ ဢၢင်ႇၵႃႇလႄႈၸၼေႇၶႃႈ။ ၵူၼ်းဝၼ်းၵၢၼ်းလႄႈ ဝၼ်းၸၼေႇၼေႃႈ ပီႈၼွင်ႉႁဝ်းၶႃႈ ဝၼ်းသဝ်ၶႃႈ မီးတၢင်းၽၢင်ႉသတိ လွင်ႈၽေးၵႂႃႇၽေးမႃး ၽေးၵႃးၽေးလူတ်ႉၽေးလေႃႉ ၽေးသုမ်းလိူတ်ႈသုမ်းၼိူဝ်ႉ ၸႃႉၸိူဝ်းၼႆႉ မီးတၢင်းၽၢင်ႉသတိပႃး လွႆးၵဵဝ်ႇဢိူၼ်ၵဵဝ်ႇပိူဝ်ႉပႅတ်ႈၵၼ် ၼႂ်းဝၼ်းလိူၼ်လပ်းၼႆႉသေၵမ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ ယူႇတၢင်းမိူင်းပၢႆး ပုၵ်ႉၸေႃႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉႁဝ်းၶႃႈ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ပုၵ်ႉၸေႃႇလႆႈ တီႈဢၼ်ၼႆႉၶႃႈ ဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ယူႇယၢၼ်ၵႆၵၼ်ၼႆၵေႃႈ ႁၢင်ႈႁႅၼ်းဝႆႉဢွၼ်တၢင်းၼေႃႈ ၵူမ်ႈတၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈၼၼ်ႈၶႃႈ။ ၼႂ်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵႃႇထႃႇဢၢပ်ႇၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ်ၶႃႈ။ ႁဝ်းၶႃႈလွတ်ႈၼမ်ႉမေႃႇတႃႇသႃႇသၢမ်ပၢတ်ႈ သၢမ်ပၢတ်ႈၵေႃႈ ပဝ်ႇလူင်းၼႂ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်တင်းသၢမ်ပၢတ်ႈ ႁဝ်းၵေႃႈလွတ်ႈသရၼသၢမ်ပိူင်။ ၵႂၢမ်းတီႈႁဝ်းယွၼ်းႁပ်ႉၶၢမ်ႇ တူင်ႉသုင်းသွင်ႇဢဝ် ပိၼ်ႇၸသီႇလႁႃႈပႃး ဢုပေႃးသထသီႇလပႅတ်ႇပႃး ပုတ်ႉထင်ႇ သရၼင်ႇ ၵၸ်ႉၶျႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉၶျႃႇမိ၊ သင်ႇၶင်ႇ သရၼင်ႇ ၵၸ်ႉၶျႃႇမိ ၼႃႇ။ ပဝ်ႇလူင်းၵူႈပႃး တုတိယမ်ႇပိ တတိယမ်ႇပိၵေႃႈပဝ်ႇ။ ယဝ်ႉၵေႃႈ ႁဝ်းၵေႃႈမႃးလွတ်ႈၵႃႇထႃႇ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ၶႃႈၼေႃႈ။ သပ်ႉပတုၵ်ႉၶႃႇ သပ်ႉပၽယႃႇ သပ်ႉပဢၼ်ႇတရႃႇယႃႇ သပ်ႉပၶႃႇႁႃႇ သပ်ႉပဢုပတ်ႉထဝေႃး ဝိၼႃႇသၼ်ႇတု။ ပဝ်ႇလူင်းၼႂ်းၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်သေလႄႈ တွင်ႈတဵဝ်းၸိၵ်းႁူဝ်ႁဝ်းလူင်း၊ မီးၸၢၼ်းႁိူၼ်း ဢၢပ်ႇၵၢင်ၸၢၼ်းႁိူၼ်း ဝိၼ်ႇဝၢႆႇၼႃႈၵႂႃႇတၢင်းတူၵ်း ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢၢပ်ႇၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 8 လိူၼ် 4 လပ်း၊ ဢၢပ်ႇၼႂ်းဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁုင်ႈ၊ ဝၼ်းၸၼေႇ ဝၼ်းသဝ် တီႈ 13 ၼႆၶႃႈ။ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်း၊ ၼႂ်းဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႈ တႃႈလူတ်ႉမေႇထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ်၊ မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလီဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးဢေႃႈ။ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း၊ ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် ပေႃႈၸေးလေး လႆႈလိုဝ်ႈၵၢၼ်ဢေႃႈ။ ၼႅတ်ႈၵႂႃႇပုၵ်ႉၸေႃႇၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃးၼေႃႈ။ ၵဵဝ်ႇၸႃႇမီးတင်းသတ်ႉထႃး ၶႂ်ႈပုၵ်ႉၸေႃႇဢၼ်လႂ် ဢမ်ႇတၼ်းၶိုတ်းပိူၼ်ႈ ၵူဝ်ပွင်ႇလႅင်းတီႈမၢႆၽူင်းၶဝ် ပေႃႈၸေးလေးပၢၼ်ၵဝ်ႇလႆႈ ပွင်ႇလႅင်းတီႈ ဢၼ်ၼႆႉ မႄႈပႃႈဝၼ်းၼႃးၵေႃႈလႆႈ တီႈၵျွင်းဝတ်ႉၽြႃးသိင်ၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆၶႃႈ။ ၼမ်ႉၵၢမ်ႇၵဵဝ်ႇၸတႃႇ ဝႃႇသၼႃႇၵူၼ်း ဝၼ်းၸၼေႇ ဝၼ်းသဝ်ၶႃႈ။ သီၶူဝ်းၼုင်ႈၶူဝ်းဝႆ လူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းၸၼေႇ ဝၼ်းသဝ် ပိူၼ်ႈလႄႇၵၼ်ငိူင်ႉဝႄႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်ႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼၢမ်ႇၼၢတ်ႈဝႃႇသၼႃႇ တေတူဝ်တွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင် တေႁွမ်ပွင်ၼမ်လိူင်ႇလၢႆ လႄႇၵၼ်သုင်သွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်သွင်ၸႂ်ႉ သီလႅင် သီၶွင်ႇ သီၶမ်း သီလိူင်ဢေႃႈ။ ယဝ်ႉၵေႃႈ ၼမ်ႉၵၢမ်ႇၵဵဝ်ႇၸတႃႇ ၵူၼ်းဝၼ်းၸၼေႇ သိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႉတေႃႇႁူးၵၢင်ၶိုၼ်းယႃႇႁူႉ သိုဝ်ႉပွၵ်ႉတေႃႇႁူးဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ယဝ်ႉၵေႃႈ လႄႇၵၼ်ငိူင်ႉဝႄႈ ၼႂ်းဝၼ်းသွၵ်ႉၵျႃႇ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းသွၵ်ႉၵျႃႇၼေႃႈ။ တႃႇပီႈၼွင်ႉတၢင်းမိူင်းတႆးၶႃႈ ပုၵ်ႉၸေႃႇတႆးဝၼ်းလဵဝ်ၵၼ်ၼၼ်ႉၼေႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၵပ်းသိုပ်ႇပုၵ်ႉၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ဢေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၵပ်းသိုပ်ႇပုၵ်ႉၸေႃႇၵူဝ်းၵႆႇ တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 7 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ ပီႈၼွင်ႉတႆးႁဝ်း လိူၼ် 4 လွင်ႈ 14 ၶမ်ႈ ပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႈၶဝ်ႈမုၼ်းၶႃႈ။ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ မိူဝ်ႈၽုၵ်ႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024၊ ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ ၶိတ်ႉတူၵ်းသႂ်ႇ ယူႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီၶၢမ်ႇသၢင်ႇၺၢပ်ႈၸၢင်း ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈပဵၼ်ၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ ၸႃႉၸိူဝ်းၼႆႉငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ တႄႇၼႃႈႁိူၼ်းၵေႃႈ ၶႅမ်ႉလီၼႃႇ၊ တေၸႃႉၵႃႉၶၢႆၶူဝ်းၵုၼ်ႇၵေႃႈ ၶႅမ်ႉလီၼႃႇ၊ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ၶႅမ်ႉလီၼႃႇ။ မိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တၢင်းႁိူဝ်ႈႁိူင်းပိူင်းသႂ် ၽြႃးတီႈသႅင်ၶိတ်ႉ တူၵ်းသႂ်ႇၼင်ႇၽၢတ်ႇသီႇ သီႇၼႃႈမိူင်း ႁိူဝ်ႈႁိူင်းပိူင်းသႂ်ၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇ ၽေးၶဵၼ်ယႃႉတဝ်ႈၵဝ်းၶႃႈဢေႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်း မႅတ်ႈၶိတ်ႉ တူၵ်းသႂ်ႇၼင်ႇၽၢတ်ႇ 16 ၸိုဝ်ႈဝႃႈ လႃႇၸႃႇယၢမ်း၊ ယၢမ်းပဵၼ်မင်ႇၵလႃႇ ဢႃႇၼႃႇ ၼမ်ႉတွၼ်းလႆႈၼမ် မိူၼ်ၼင်ႇလႃႇၸႃႇ ၽူႈမီးဢႃႇၼႃႇ ဢုပ်ႉပိူင်ႇဝၢၼ်ႈမိူင်း။ ယုၵ်ႉၶိတ်ႉ တူၵ်းသႂ်ႇၼင်ႇၽၢတ်ႇ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇ လႆႈလီဢေႃႈ။ တႃႇၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢလူး လႆႈလီၶႃႈ။ ပဵၼ်ဝၼ်းႁူဝ်ၸပ်းမွၼ် တႄႇၼႃႈႁိူၼ်း ၶႅမ်ႉလီၼႃႇလူး မိူဝ်ႈၽုၵ်ႈၼႆႉၼေႃႈ။ လၢႆၵူပ်ႉလၢႆၵူႈၶႃႈ။ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးပႃး တေၸႃႉၼုင်ႈၶူဝ်းလဵင်းမႂ်ႇ။ ဢမ်ႇဝႃႈ သိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထၢၵ်ႇ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီ။ တႃႇတီႈတေသိုဝ်ႉလွတ်ႉလႃး ၵႃးၶီႇတေႃႉ ငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး ၶိင်ႇၼႃႇလီႇ ၵွင်းမွင်းယၢမ်း ပႄႉလုၵ်ႈဝၼ်း 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ 12 ၼႆႇ လႆႈလီၶႃႈ။ ဝၢႆးဝၼ်းၵေႃႈ 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆး ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၶႅၼ်းတေႃႈ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ပိူင်းပၼ်ၼမ် ၵၢမ်ႇၵျူဝ်းၸႃႇတႃႇဝႃႇသၼႃႇ ၵုသူဝ်ႇၽွၼ်းလီ ပႃႇရမီႇ တီႈလႆႈသၢင်ႈမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ႁႂ်ႈပီႈၼွင်ႉႁဝ်းၶႃႈ ႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေး ၼမ်လိူင်ႇ ထိုင်ၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇ ၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်း ထိုၵ်ႇၼင်ႇၵၢင်ၸႂ်ၵျိူၵ်ႈ ၵုသူဝ်ႇၽွၼ်းလီသေလႄႈ လႆႈၸၢမ်းၸေႉၸိမ် တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႇသြႃႇထွၵ်ႇ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢိင်ၵႂၢမ်းတွၼ်ႈၸူး တီႈသိူဝ်းၼွင်ႉမိူဝ်းသၢင်ႈမိူဝ်းငႃး ၵႃႇယတၢင်းၼႄ သူၸဝ်ႈမိူဝ်းသၢင်ႈသဝ်း တီႈမိူင်းၸိုင်ႈထႆးလႄႈ မိူင်းဢႃႇၵႄႇ မိူင်းမၢၼ်ႈဢင်းၵိတ်ႉၼႆႉၵေႃႈ ယိၼ်းၼႃႇၶေႃႈၵႂၢမ်း လွင်ႈသူၽေႃႈၽွႆး ဝႆႉတၢင်းသႂ်လီ သွင်ႁူထွမ်ႇလွႆးလွႆးၼႃႇ ၸဵမ်ပီႈဢၢႆႈပီႈၼၢင်း ပီႈမုၼ်ၸဝ်ႈတၢင်းသၢင်ႈမိူင်း ပိူၼ်ႈႁဵၼ်းမေႃပိင်ႇၺႃႇ ၸဵမ်မၼ်းလွင်ႈယိင်းလွင်ႈၸၢႆးလႄႈ တင်းၸဝ်ႈပႃးမျၢတ်ႈမီး မုၼ်ဢသင်ႇၶႃႇ ပေႃးဢၼ်ႁပ်ႉဝႆႈသုင်ၶူး လႆႈတၢင်းမေႃပိင်ႇၺႃႇ တဵမ်ထူၼ်ႈၸႂ်ဢၢင်ႈဢၢၼ်း ယဝ်ႉၶိုၼ်းပွၵ်ႈမိူဝ်းငႃးတႆး ဢွၼ်ၵၼ်ပွင်ႇဝႆးဝႆးၼႃႇ မိူင်းၸိုင်ႈတႆး ပႆမွင်းသူယူႇၶႃႈ။ သိူဝ်ပီႈသိူဝ်ၼွင်ႉ ၶမ်းပေႃႈလေႃး မႄႈမွင်း ပႆတၢင်းလင်ယူႇၶႃႈ တေသမ်ႉလိုမ်းဝူၼ်ႉလိုမ်းမႃးသွၼ် သေမၼ်းလဵၵ်ႉၼုမ်ႇႁတ်းႁၢႆလႄႈ သၢဝ်ဢွၼ်ႇ မိူဝ်းသၢင်ႈမိူင်း ပိူၼ်ႈႁႃၶဝ်ႈၶမ်ႈမႃးငိုၼ်း ပေႃးဢၼ်လႆႈယဝ်ႉဝၢႆႇမႃးၶိုၼ်းၼေႃႈ ၸဵမ်ၼႃႈဢႃႇပႃႇလုင်း မိူဝ်ႈလဵဝ်ၼႆႉ မိူင်းၸိုင်ႈတႆး ႁၢင်ႈမေႃမွင်ယူႇၸွတ်ႇ ၸွမ်းၵွပ်ႈသူၸဝ်ႈယၢၼ်ပၢႆႈမိူင်းဢႃႇၵႂႃႇ ယၢၵ်ႇတူၺ်းမိူင်းႁဝ်း ပဵၼ်ယိၼ်းလဵၵ်ႉၼႃႇ သႂ်ၼႃႇၼႃႇ မၢင်တီႈမိူင်းဝၢၼ်ႈပေႃးႁၢမ်း ၶွင်ဢၼ်တႆးႁဝ်းယုမ်ႇဢဝ်ၵႂၢမ်း ၼမ်ႉလၢႆးၶေႃႈၵႂၢမ်း လၢတ်ႈၵူၼ်းဢၼ်တၢင်ႇၸၢတ်ႈ ပေႃးၶႃႈၼၢင်းၼွင်ႉယိင်း လၢတ်ႈၽိတ်းၼႃႇၵႂႃႇ ပေႃးသူၸဝ်ႈငိၼ်းယဝ်ႉၼႃႇ သႂ်ဢမ်ႇသႃႇ ၼႆၵေႃႈ ၶမ်းၶႃႈလၢတ်ႈၼွင်ႉယိင်း ႁၵ်ႉသူၸဝ်ႈယွၼ်းၼႃႇၼွမ်း ၶႂ်ႈယွၼ်းၽၢၵ်ႇထိုင်ၸွမ်းၼေႃႈ။ မိူဝ်ႈလဵဝ်ၼႆႉ မိူင်းၸိုင်ႈတႆးၵေႃႈ ႁိုဝ်ပႃးမီးလွင်ႈၵတ်းယဵၼ်ထၢင်ႇႁၢင်ႈ ၼႆၵေႃႈ ၶမ်းၶႃႈယိၼ်းႁူႉယိၼ်းၼႃႇၵေႃႈ ပေႃးဢၼ်ၸႃႉႁဝ်းၽွမ်ႉၵၼ်တႄႉ တၢင်းဢွင်ႇ ၶွင်ပိူဝ်ႈပဵၼ်ပုၼ်ႈၽွၼ်းၼႃႇႁဝ်း ယႃႇပေမိူဝ်းသဝ်းမိူင်းၵႆႁိုင်ၼႃႇ ဢႃႇလႃႇၼေႃႈ။ ဝၼ်းၼိုင်ႈ မိူင်းၸိုင်ႈတႆးၵေႃႈ တေၸၢင်ႈၵတ်းၼႃႇယဵၼ်ယူႇၶႃႈ။ ၸိူဝ်းၵေႃႉႁၼ်ၵေႃႉသိုၵ်းၵေႃႈ ယင်းတိုၵ်ႉၶတ်းၼႃႇၸႂ်ယူႇၶႃႈ။ ဢွၼ်ၽွမ်ႉၵၼ်လႃႈတႆးယႃႇယႂ်ႇ ဢွၼ်ၽွမ်ႉၵၼ်ပွၵ်ႈမႃးသၢင်ႈမိူင်းလႄႈႁိူၼ်းၼႃႇမႂ်ႇ။